ဢၼ်မူႇၸုမ်းႁဝ်းၶႃႈ ႁဵတ်းသၢင်ႈဝႆႉသေ လႆႈမႃးၶူဝ်းၶွင်ၸိူဝ်းၼႆႉ ၶႃႈဢဝ်မႃးဢၢပ်ႈပၼ်ၶုၼ်ၼၢင်းၶႃႈဢေႃႈ။ ၼႂ်းၶူဝ်းၶွင်သၢမ်ပုၼ်ႈၼႆႉ ပုၼ်ႈတႃႇမူႇၸုမ်းမၼ်း ၵဝ်တေၶိုၼ်းၽႄပၼ်ၼိုင်ႈပုၼ်ႈဢိူဝ်ႈ။ ပေႃးႁဵတ်းၵၢၼ်ၵဝ်တႄႉ လူဝ်ႇလႆႈမီးသဵတ်ႈၸႃႇဢိူဝ်ႈ။ ပေႃးဢမ်ႇမီးသဵတ်ႈၸႃႇသေ ပေႃးႁၵ်းလင်ၵဝ်တႄႉ မၼ်းၼႆႉပဵၼ်ၵူၼ်းၼႂ်းမူႇၸုမ်းႁဝ်းၵေႃႉၼိုင်ႈဢိူဝ်ႈ။ သင်ၶတ်းၼႃႈၵၢၼ်ၵဝ်သေဢမ်ႇၵႃး ပဵၼ်ၵူၼ်းႁၵ်းလင်ၵဝ်ၵေႃႉၼိုင်ႈဢိူဝ်ႈ။ ၵူၼ်းၸိူင်ႉၼႆတႄႉ လူဝ်ႇလၢႆႈပၼ်လုၵ်ႈဝၼ်းမၼ်းၵူၺ်းဢႃႈ။ ၶႃႈ ၶႃႈဢမ်ႇႁတ်းႁဵတ်းထႅင်ႈၶႃႈ ၶုၼ်ၼၢင်း။ ပွႆႇ ပွႆႇ ပွင်ၶမ်းပၼ်ၶႃႈသေၵမ်းၶႃႈ။ ၶႃႈၵူဝ်ၶႃႈ ၶႃႈၵူဝ်ၶႃႈ ယႃႇပေႁဵတ်းၶႃႈ ၶႃႈၵူဝ်ၶႃႈ ၶႃႈၵူဝ်ၶႃႈ ယႃႇပေႁဵတ်းၶႃႈ ၶႃႈၵူဝ်ၶႃႈ ၶႃႈၵူဝ်ၶႃႈ ယႃႇပေႁဵတ်းၶႃႈ ၶႃႈၵူဝ်ၶႃႈ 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 ယႃႇပေႁဵတ်းၶႃႈ။ ပေႃးသင်ၶတ်းၵဝ်ၼႆ ၵဝ်တေၼႄတၢင်းဢွၵ်ႇၸိူင်ႉၼႆဢိူဝ်ႈ။ ဢၢႆႈၽၢၼ်း။ ဢေႃႈ ၶႃႈပႂ်ႉၶေႃႈပွင်ၼႃႈ ၸဝ်ႈၶုၼ်ၼၢင်းဢေႃႈၶႃႈ။ လွင်ႈတူင်ႉၼိုင်ၼႃႈၵၢၼ်မၼ်းၼႆႉ ၵဝ်လႆႈၸႂ်ယဝ်ႉ။ ႁိူဝ်ႉ ၼႆႉပဵၼ်ၶေႃႈပွင်ၵဝ် ဢၼ်မႂ်းတေလႆႈသိုပ်ႇႁဵတ်းၼႃႈၵၢၼ်ၵႂႃႇထႅင်ႈ။ ၸွမ်းၼင်ႇၶေႃႈပွင်ၶုၼ်ၼၢင်း ၶႃႈတေသိုပ်ႇႁဵတ်းၵႂႃႇ ႁႂ်ႈမၼ်းတဵမ်တဵမ်ထူၼ်ႈထူၼ်ႈဢေႃႈၶႃႈ။ သူၶူဝ်းၶွင်ဢၼ်တေၵႂႃႇသူင်ႇတၢင်းၼႃႈၼၼ်ႉၼႆ သူသိမ်းဝႆႉလီလီၸႃႉ။ ဢေႃႈ ယႃႇပေမႆႈၸႂ်ၶႃႈ ၶႃႈတေသိမ်းဝႆႉလီလီၶႃႈ။ ဢိူဝ်ႈ လီယဝ်ႉ လီယဝ်ႉ။ ၶူဝ်းၶွင်ဢၼ်ႁဝ်းတေၵႂႃႇသူင်ႇၼၼ်ႉ ပဵၼ်သၢႆၸႂ်ႁဝ်းသွင်ၵေႃႉၼႆ သူပွင်ႇၸႂ်ယူႇၸႃႉ။ ဢေႃႈ ပွင်ႇၸႂ်ၶႃႈ။ ဢိူၺ်း ၵူၼ်းၼေႃႈ ၸူဝ်ႈၵၢင်ဝၼ်းပႆႇတူၵ်းၼႆႉ ႁေႃႈလူင်း ႁႂ်ႈမၼ်းၽႅဝ်ပႃႇထိူၼ်ႇတၢင်းၼႃႈၼၼ်ႉ။ ပေႃးၽႅဝ်ပႃႇထိူၼ်ႇၼၼ်ႉ ၸင်ႇဢွၼ်ၵၼ်လိုဝ်ႈၵႂႃႇ။ သဵၼ်ႈတၢင်းၼႆႉ မၼ်းၸၢင်ႈမီးၶဵၼ်လႄႈ လူဝ်ႇဝႆႉၾၢင်ႉၵူႈၵေႃႉၼႃႈ။ ဢိူဝ်ႈ ႁဝ်းဢွၼ်ၵၼ်လိုဝ်ႈၵမ်းၵႂႃႇၼေႃႈ။ ပေႃးလိုဝ်ႈၼႆ ၵမ်းႁဝ်းၵေႃႈ လူဝ်ႇၶိုၼ်းသိုပ်ႇၶတ်းတၢင်းထႅင်ႈဢႃႈ။ ဢိူဝ်ႈ ဢဝ်ဝႃႈ။ ဢၼ်ၼႆႉ ၶူဝ်းၶွင်ဢၼ်တေၵႂႃႇသူင်ႇသထေးၼၼ်ႉၼႆလႄႈ ၼၼ်ႉလူး။ ၶူဝ်းသင် ဢမ်ႇႁူႉ ဢမ်ႇႁူႉ ဢမ်ႇမီး။ ဢေႃႈ ဢမ်ႇႁူႉၼႆႁႃႉ။ မႂ်းပေႉမႃးၶႂ်ႈၼိူဝ်ႉမႂ်းၸဵပ်းလႃႈ။ လႆႈယူႇ မႂ်းဢမ်ႇၶႂ်ႈလၢတ်ႈၵေႃႈ ၵဝ်မီးလွၵ်းလၢႆးမၼ်း။ ဢၼ်ၼႆႉ မႃးလူး။ တူၺ်းမၼ်းၼႆႉလီလီ။ လၢတ်ႈလူး။ လၢတ်ႈ မႂ်းတေလၢတ်ႈႁႃႉ ဢမ်ႇလၢတ်ႈ။ ႁႃႉ ပေႃးမႂ်းဢမ်ႇလၢတ်ႈၼႆ မေးမႂ်းၼႆႉ ၵဝ်တေဢဝ်တၢႆၽၼ်းၼႃႈမႂ်းၼႆႉ။ ယႃႇပေၵႂႃႇႁဵတ်းတီႈၵေႃႉၼမ်ၵပ်းၵၢႆႇ ၼၼ်ႉမၼ်းႁူႉၸွမ်းသင်။ ပေႃးမႂ်းပဵၼ်ၵေႃႉၸၢႆးၵေႃႈ မႃးႁဵတ်းတီႈၵေႃႉၼၼ်ႉလႄႈ။ ဢေႃႈ မႂ်းဝႃႈၼႆႁႃႉ။ ႁႃႉ။ သူၸဝ်ႈၼႃႇ ယႃႇပေႁဵတ်းၼၼ်ၼႃႇ ၸိူင်ႉသူၶႃႈၼၼ်ႉ ၵေႃႈတေဢဝ်ပၼ်ၼေႃႈ။ လၵ်းလႅမ်ဝႃႈငၢႆႈၸိူင်ႉၼႆၵႂႃႇ။ ၶူဝ်းၸိူဝ်းၼၼ်ႉ မီးလၢႆလၢႆယိင်း။ မီးတင်းပုၼ်ႉဢိူဝ်ႈ။ ယႃႇပေၼႄသူ ယႃႇပေၵႂႃႇၼႄၶဝ်။ ဢၢႆႈၼႆႉ ၵႂၢမ်းတၢင်းၼၼ်ႉၼႃႇ။ ယႃႇပေႁႅမ်ထႅင်ႈယဝ်ႉ ၵဝ်တေၼႄပႃးလႆႈ။ ပေႃးၼႆ ၶူဝ်းၸိူဝ်းၼၼ်ႉ သမ်ႉမီးတီႈလႂ် ဢွၼ်ႁဝ်းၵႂႃႇၼႄလႄႈ ယိင်း။ ႁိူဝ်ႉ ၶူဝ်းသူၶႂ်ႈလႆႈၼၼ်ႉ။ တေသင် တေသင် တေသင်။ ႁဵတ်းသင် ၶွပ်ႈၸႂ်တႄႉ။ ႁႃႉ လႆႈၶူဝ်းၶွင်ၵေႃႈပေႃးယဝ်ႉၼႃႇ၊ မႂ်းသမ်ႉဢဝ်ၵူၼ်းတၢႆပႅတ်ႈႁႅင်းလႃႇ ဢၢႆႈၶုၼ်။ ဢူၺ်း ဢၢႆႈ ပေႃးတေၵိၼ်ၼိူဝ်ႉလိင်း ယႃႇပေတူၺ်းၼႃႈလိင်း။ ပေႃးၵဝ်ဢမ်ႇႁဵတ်းၸိူင်ႉၼႆ ၶဝ်ၸိူဝ်းၼႆႉ တေၶိုၼ်းမႃးပဵၼ်ၶဵၼ်ၼေႃႈ။ မႂ်းၶိုၼ်း ႁိူၺ်း။ ႁႃး မႄႈၵဝ်မီးလႂ် မႄႈၵဝ်ၼႃႇ မႄႈၵဝ်ၼႃႇ ဢၢႆႈမိူင်းလူင် မႄႈၵဝ်မီးလႂ် မႄႈၵဝ်ၼႃႇ။ မႄႈမႂ်း ဢၢႆႈမိူင်းလူင် မႄႈမႂ်းၼႃႇ မႄႈၵဝ်ၼႃႇ ဝႆႉၸႂ်ၼႆႉလႄႈ မႂ်းတေလႆႈႁၼ်ယူႇ မႄႈမႂ်း မီးလႂ် မႄႈမႂ်း ၵႂႃႇထူပ်းပၼ်ၸၢၼ်းၼႃႇ မၼ်းၼႃႇ။ ဢူၺ်း ယႃႇႁဵတ်း ဢၢႆႈၶုၼ်။ ဢူၺ်း ၶိူဝ်းသွင်ၵေႃႉ ပေႉမႃးၸႂ်ဢွၼ်ႇဢွၼ်ႇလႃႈ ၼင်ႇႁိုဝ်ၼင်ႇႁဵတ်း ဢမ်ႇလူဝ်ႇဝႆႉၸိူဝ်ႉဝႆႉၽၼ်းသင်။ ၽၼ်းတူၼ်ႈယႂ်ႇၵိုတ်းတေႃႇ လူဝ်ႇၶုတ်းပႅတ်ႈႁၢၵ်ႈပႃးႁူဝ်မူတ်းမူတ်းဢိူဝ်ႈ။ ၶိူဝ်းသွင်ၵေႃႉ ပူၼ်ႉပႅတ်ႈသိၼ် ပႃႇၼႃႇတိပႃႇတႃႇယဝ်ႉ။ ပေႃးပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈၼႆ တေလႆႈဝႆႉသိၼ်ႁႃႈသဵၼ်ႈ ႁႂ်ႈမၼ်းမၼ်ႈၵိုမ်းဢဝ်ၼႃႈ။ ႁႄႇလူဝ်ႇ ၽြႃးပဵၼ်ၸဝ်ႈ၊ ႁႃးသွင်ၵေႃႉၼႆႉ လႆႈပူၼ်ႉပႅတ်ႈသိၼ်ပႃႇၼႃႇတိပႃႇတႃႇဢိူဝ်ႈၼႆႉ။ ၵွပ်ႈၼႆလႄႈ ၽီပႂ်ႉလၵ်ႉၽွႆးၼႆႉ ၸွင်ႇမႃးပၼ်တၢင်းၽၢင်ႁႃးဢိူဝ်ႈၼႆႉ။ ဢၼ်ႁဝ်းၸွမ်းႁဵတ်းၼႃႈၵၢၼ်ယူႇမိူဝ်ႈလဵဝ်ၼႆႉ ပဵၼ်ၵူၼ်းၸူၼ်လူင်သေဢမ်ႇၵႃး ဢဝ်ဢသၢၵ်ႈၵူၼ်းတၢႆပႅတ်ႈတိၵ်းတိၵ်းဢိူဝ်ႈ။ ဢွၼ်တၢင်းတႄႉ ႁႃးသွင်ၵေႃႉထၢင်ႇဝႃႈ ပဵၼ်ၵူၼ်းၶႃႈၵူၼ်းလီၵူၺ်းဢိူဝ်ႈ။ တီႈတႄႉမၼ်း ၶဝ်ၼႆႉတႄႉ ပဵၼ်မူႇၸုမ်းၵူၼ်းႁၢႆႉၵူၼ်းလိူင်ႇလူင်ဢိူဝ်ႈၼႆႉ။ ၵွပ်ႈၼႆၵႂႃႇ ပေႃးႁဵတ်းၵၢၼ်တီႈၼႆႈ တေဢမ်ႇလႆႈၵႂႃႇႁဵတ်းတၢင်ႇတီႈၼႆဝႃႇ။ မၢႆမီႈမၼ်းၼႆႉ မိူၼ်မတ်ႉတိၼ်ႁႃးသွင်ၵေႃႉဝႆႉဢိူဝ်ႈၼႆႉ။ ႁဵတ်းႁိုဝ်ၵေႃႈ ႁႃးဢမ်ႇထုၵ်ႇလီယူႇၸွမ်း ၼၢႆးၸုမ်းၶဝ်ၼႆႉဢေႃႈ။ ႁႃးတေႁဵတ်းသင်၊ ႁႃးတေၶပ်းၵိုင်ၸိူင်ႉႁိုဝ်။ မိူဝ်ႈလဵဝ်တႄႉ ယႃႇႁႂ်ႈၶဝ်ၵႅမ်ႉႁူႉလွင်ႈႁႃးသေဢိတ်း။ ပေႃးၶၢဝ်းယၢမ်းသင်ထုၵ်ႇမႃးၼႆ ႁႃးၸင်ႇဢွၵ်ႇပၢႆႈၵႂႃႇ။ ပေႃးႁႃးဢမ်ႇၶပ်းၶိုင်ၸိူင်ႉၼႆတႄႉ ႁႃးၸၢင်ႈၺႃးၽေးဢိူဝ်ႈ။ မိူဝ်ႈလဵဝ်တႄႉ တူၵ်းလွၵ်းလႂ်ၵေႃႈ ယူႇလွၵ်းၼၼ်ႉၵႂႃႇ။ ၶပ်းၶိုင်လီလီငၢမ်းငၢမ်းသေ ႁဵတ်းႁႂ်ႈၼႃႈၵၢၼ်တဵမ်ထူၼ်ႈယဝ်ႉလႄႈ ႁဝ်းၵေႃႈမီးလွင်ႈတၢင်း ယုၵ်ႉယွင်ႈမူႇၸုမ်းသူ တႄႉတႄႉဝႃႈဝႃႈယူႇ။ ဢေႃႈၶႃႈ ၸူမ်းသိူဝ်းတႄႉၶႃႈ ၶုၼ်ၼၢင်း။ မိူဝ်ႈလဵဝ် မီးၼႃႈၵၢၼ်လွင်ႈယႂ်ႇဢၼ်ၼိုင်ႈလႄႈ ၸွင်ႇႁွင်ႉဝႆႉသူသီႇၵေႃႉဢိူဝ်ႈ။ ၼႃႈၵၢၼ်ဢၼ်ၼႆႉ ၵဝ်ပႂ်ႉပီပႂ်ႉလိူၼ်မႃးၵေႃႈ ႁိုင်ၼႃႇယဝ်ႉ။ ၼႂ်းၼႃႈၵၢၼ်ဢၼ်ၼႆႉ ဢၼ်လမ်ႇလွင်ႈသေပိူၼ်ႈတႄႉ ပဵၼ်ဢၢႆႈႁၢၼ်လႄႈဢၢႆႈသိူဝ် ၶိူဝ်းသွင်ၵေႃႉဢိူဝ်ႈ။ ၵွပ်ႈသင်ၼႆ ဢၼ်ႁဝ်းတေလႆႈၵႂႃႇႁဵတ်းၵၢၼ်တီႈၼႃႈလိၼ်ၼႆႉ ပဵၼ်တီႈၵိူတ်ႇ ၽင်ႁူၵ်ႈၽင်ႁႄႇ ၶဝ်သွင်ၵေႃႉဢိူဝ်ႈ။ သႅင်လႅင်လူင် သႅင်ၵိုင်ႇမိူင်း သႅင်ၵိုင်ႇမိူင်းၼၼ်ႉဢိူဝ်ႈ။ ပဵၼ်သထေးလူင် လုင်းမႁႃႇ ၵႂႃႇထမ်ႇပၼႃႇဝႆႉတီႈ ၵွင်းမူးႁူဝ်ဝၢၼ်ႈမႂ်ႇၼၼ်ႉဢိူဝ်ႈ။ ပဵၼ်ၵၢၼ်ဢၼ်ႁဝ်းတေလႆႈ ၵႂႃႇၸူင်ဢဝ် ၼႂ်းလိုင်ႇၵွင်းမူး ဝၢၼ်ႈမႂ်ႇၼၼ်ႉယဝ်ႉ။ ဢၢႆႈႁၢၼ်လႄႈဢၢႆႈသိူဝ် ပဵၼ်ၵူၼ်းဝၢၼ်ႈမႂ်ႇၼၼ်ႉလႄႈ တႃႇတေၸူင်ဢဝ်သႅင်လႅင် ႁႂ်ႈပေႃးလႆႈမႃးၸူးၵဝ်ၼႆႉ ၶိူဝ်းလူဝ်ႇဢဝ်ပုၼ်ႈၽွၼ်း ၼၵ်းၼၵ်းၼႃၼႃယဝ်ႉ။ ယိၼ်းႁိုဝ်။